မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶေႃႈၵႂၢမ်း ၶူးၸၢမ်ႇႁိူင်း လၢတ်ႈဝႃႈ ၸိုဝ်ႈၸႂ်ႈယူႇ မီး 11 ၶေႃႈ။ ၶေႃႈၵႂၢမ်း ၶူးၸၢမ်ႇႁိူင်း လၢတ်ႈဝႃႈ ၸိုဝ်ႈၸႂ်ႈယူႇ မီး 11 ၶေႃႈ။ ၶေႃႈၵႂၢမ်း ၸၢမ်ႇႁိူင်း လၢတ်ႈဝႃႈ မိူဝ်ႈၼႆႉၼႆႉ ၽုၺ်ႇၵွင်ႈလၢႆၵမ်းယဝ်ႉၶႃႈၼႆႉ။ တေလၢတ်ႈၼႆႉသမ်ႉ ၶႅၵ်ႇသမ်ႉမႃးၼမ်၊ ၵူၼ်းမႃးတူၺ်းပေႇတၢင်ႇၵေႃႈမီးၼမ်၊ ၵူၼ်းမႃးတႆႈတဵၼ်းတႆႈဢၢင်းၵေႃႈၼမ်ဝႃႈၼမ်။ ဢေႃႈ ၶဝ်မႃးတႆႈတဵၼ်း ၼိုင်ႈၵေႃႉၼႆႉ တႆႈၼိုင်ႈၶျုတ်ႉ ၼိုင်ႈၶျုတ်ႉၼႃႇ၊ ၼိုင်ႈၶျုတ်ႉသမ်ႉၸဵတ်းတူၼ်။ မၢင်ၵေႃႉၵေႃႈ ၶျုတ်ႉလဵၵ်ႉၵေႃႈ ၶျုတ်ႉသၢမ်တူၼ်၊ ၶျုတ်ႉလဵၵ်ႉ ၶျုတ်ႉသၢမ်တူၼ်၊ ပေႃးၶျုတ်ႉယႂ်ႇ ၶျုတ်ႉၸဵတ်းတူၼ်။ ပေႃးၸဵတ်းတူၼ်ၼႆႉ ပဵၼ်ၸုမ်ႇၵူႈမဵဝ်းၶႃႈၼႃႇ။ တဵၼ်း ၶဝ်မႃးတႆႈတဵၼ်း ၶဝ်မႃးတူၺ်းပေႇတၢင်ႇၶႃႈ။ ၶႃႈႁၢင်ႈႁႅၼ်းဝႆႉ တႄႇမိူဝ်ႈၵၢင်ၼႂ်ၸဝ်ႉၼႆႉ ပေႃးၶႃႈမႃးၽုၺ်ႇၵွင်ႈၵေႃႈ ၶႅၵ်ႇၵေႃႈမႃးတိၵ်းတိၵ်းၼႃႇ။ ၵမ်းၼႆႉ ၶႃႈတေၼႅတ်ႈလၢတ်ႈၼႃႇ၊ ၼႅတ်ႈလၢတ်ႈႁႂ်ႈယဝ်ႉယဝ်ႉ ပေႃးဝႃႈလႆႈဢဵၼ်းဢၢၼ်းဝႆႉဢႃႈ၊ ပေႃးလႆႈဢဵၼ်းဢၢၼ်းယဝ်ႉ တိုၼ်းႁႂ်ႈဢွင်ႇၼႃႇ။ ပဵၼ်သွင်တွၼ်ႈဝႆႉၼႃႇ။ ၶႃႈတေလၢတ်ႈတွၼ်ႈထီႉၼိုင်ႈ ၶေႃႈၵႂၢမ်းၶူးၸၢမ်ႇႁိူင်း လၢတ်ႈၸိုဝ်ႈၸႂ်ႈ ၶႂ်ႈမႅၼ်ႈဝႆႉယူႇ ထွမ်ႇၸွမ်းတူၺ်းၼေႃႈ။ ၶေႃႈထီႉၼိုင်ႈ ၶေႃႈၵႂၢမ်းဢၼ်ၸဝ်ႈၶူးၸၢမ်ႇႁိူင်းလၢတ်ႈဝႃႈ ၼႂ်းလုမ်ႈၾႃႉ ဢၼ်သုင်လိူဝ်ပိူၼ်ႈၼႆႉ ဢမ်ႇၸႂ်ႈတွင်ႉၾႃႉ။ ၼႂ်းလုမ်ႈၾႃႉၼႆႉ ဢၼ်သုင်လိူဝ်ပိူၼ်ႈၼႆႉ ဢမ်ႇၸႂ်ႈတွင်ႉၾႃႉ။ ဢၼ်သုင်လိူဝ်ပိူၼ်ႈ ပဵၼ်တၢင်းၶတ်းၸႂ်ၸဝ်ႈၵဝ်ႇၼႆၶႃႈဝႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင်ၶႃႈ၊ ၶေႃႈထီႉသွင် ၼႂ်းၵမ်ႇၽႃႇလူင်ၼႆႉ ဢၼ်မဝ်လိူဝ်ပိူၼ်ႈ ဢမ်ႇၸႂ်ႈၼူၼ်းၵုၺ်၊ ဢၼ်မဝ်လိူဝ်ပိူၼ်ႈ ဢမ်ႇၸႂ်ႈၶူၼ်ၼူၵ်ႉ။ မၼ်းပဵၼ် လွင်ႈပွႆႇဝၢင်းၶၢင်းလွတ်ႈပၼ်ၵၼ်ဢေႃႈ။ ဢၼ်ၼၼ်ႉမဝ်လိူဝ်ပိူၼ်ႈ။ ဢၼ်မဝ်လိူဝ်ပိူၼ်ႈ ဢမ်ႇၸႂ်ႈၶူၼ်ၼူၵ်ႉ၊ ဢၼ်မဝ်လိူဝ်ပိူၼ်ႈ ဢမ်ႇၸႂ်ႈၼူၼ်းၵုၺ်။ ဢၼ်မဝ်လိူဝ်ပိူၼ်ႈၼႆႉ ပဵၼ်လွင်ႈပွႆႇဝၢင်းၶၢင်းလွတ်ႈပၼ်ၵၼ်ဢေႃႈ ၼႃႇ။ ၼႆႉၶေႃႈထီႉသွင်ၶႃႈ။ ၶေႃႈထီႉသၢမ် ဢၼ်တႅမ်ႇလိူဝ်ပိူၼ်ႈၼႆႉ ဢၼ်လိုၵ်ႉလိူဝ်ပိူၼ်ႈၼႆႉ ဢမ်ႇၸႂ်ႈမိူင်းငရၢႆး။ ဢၼ်တႅမ်ႇလိူဝ်ပိူၼ်ႈ ဢၼ်လိုၵ်ႉလိူဝ်ပိူၼ်ႈ မၼ်းဢမ်ႇၸႂ်ႈမိူင်းငရၢႆး။ တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈ ဢၼ်ၼၼ်ႉ မၼ်းဢမ်ႇၸႂ်ႈ၊ ဢမ်ႇၸႂ်ႈ။ ဢၼ်လိုၵ်ႉလိူဝ်ပိူၼ်ႈ ဢၼ်တႅမ်ႇလိူဝ်ပိူၼ်ႈ မၼ်းဢမ်ႇၸႂ်ႈမိူင်းငရၢႆး။ ဢၼ်တႅမ်ႇလိူဝ်ပိူၼ်ႈ ဢၼ်လိုၵ်ႉလိူဝ်ပိူၼ်ႈၼႆႉ ပဵၼ်ၵူၼ်းဢမ်ႇႁူႉၵျေးၸူးၼႃႇ။ ၵူၼ်းၼႆႉဢမ်ႇႁူႉၵျေးၸူး ဢၼ်ၼၼ်ႉၼႃႇ တႅမ်ႇလိူဝ်ပိူၼ်ႈ၊ ဢၼ်ၼၼ်ႉၼႃႇ လိုၵ်ႉလိူဝ်ပိူၼ်ႈ၊ ပဵၼ်ၵူၼ်းဢမ်ႇႁူႉၵျေးၸူး။ ယူႇၼိူဝ်ႁိူၼ်းႁဝ်း ၵိၼ်ၶဝ်ႈႁိူၼ်းႁဝ်း ၶိုၼ်းမိူဝ်းၶီႈၼိူဝ်လင်ၶႃးႁိူၼ်းႁဝ်း၊ ယူႇႁိူၼ်းႁဝ်း ၵိၼ်ၶဝ်ႈႁိူၼ်းႁဝ်း ၶိုၼ်းမိူဝ်းၶီႈသႂ်ႇၼိူဝ်လင်ၶႃးႁဝ်း ၼႆႉ ပိူၼ်ႈဝႃႈ ၵူၼ်းဢမ်ႇႁူႉလႃႈ ဢမ်ႇႁူႉၵုင်ႇၵျေးၸူးၼႃႇ၊ ၵူၼ်းဢမ်ႇႁူႉၵုင်ႇၵျေးၸူး။ ၼႂ်းလိၵ်ႈတႅမ်ႈဝႃႈ ဢၼ်လိုၵ်ႉလိူဝ်ပိူၼ်ႈ ဢၼ်တႅမ်ႇလိူဝ်ပိူၼ်ႈ ပဵၼ်မိူင်းငရၢႆးၼႆ ဢမ်ႇၸႂ်ႈ၊ တူၵ်းငရၢႆးထိုင်ၵူၼ်ႈမေႃႈၼႃႇ ဢမ်ႇၸႂ်ႈ။ ဢၼ်တႅမ်ႇလိူဝ်ပိူၼ်ႈ ဢၼ်လိုၵ်ႉလိူဝ်ပိူၼ်ႈ ဢၼ်တႅမ်ႇလိူဝ်ပိူၼ်ႈၼႆႉ ပဵၼ်ၵူၼ်းဢၼ်ဢမ်ႇႁူႉၵုင်ႇၵျေးၸူးႁဝ်းၼၼ်ႉၼႃႇ။ ယူႇႁိူၼ်းႁဝ်း ယူႇၼႂ်းႁိူၼ်းႁဝ်း ၵိၼ်ၶဝ်ႈႁဝ်း ၵိၼ်ၽၵ်းႁဝ်း ပေႃးၶႂ်ႈၶီႈ ၶိုၼ်းမိူဝ်းယူႇၼိူဝ်လင်ၶႃး ႁႂ်ႈၶီႈၼိူဝ်ၸွမ်ႁိူၼ်းႁဝ်း ၼၼ်ႉၼႃႇ ၼၼ်ႉၼႃႇ ၵူၼ်းဢၼ်တႅမ်ႇလိူဝ်ပိူၼ်ႈ ၼႃႇ။ ၵမ်းၼႆႉထႅင်ႈ ၶေႃႈထီႉႁႃႈ ယၢဝ်းလိူဝ်ပိူၼ်ႈ ဢမ်ႇၸႂ်ႈဝႃႈမႄႈၼမ်ႉ။ ၼႂ်းၵမ်ႇၽႃႇၼႆႉ မႄႈၼမ်ႉၼႆႉ ယၢဝ်းလိူဝ်ပိူၼ်ႈယဝ်ႉ။ ၵႂႃႇ သမ်ႉပေႃးလွပ်ႈ သမ်ႉပေႃးႁွပ်ႈၵမ်ႇၽႃႇ သမ်ႇသရႃႇၵႂႃႇယၢဝ်းလိူဝ်ပိူၼ်ႈယဝ်ႉ ဢမ်ႇၸႂ်ႈ ၼႆဝႃႈ မၼ်းၸဝ်ႈဝႃႈ ဢၼ်ယၢဝ်းလိူဝ်ၼၼ်ႉ သမ်ႉပဵၼ်သင်ၼႆ ပဵၼ်လွင်ႈၵူၼ်းႁဝ်းၼႆႉၼႃႇ ၵိူတ်ႇၵိူတ်ႇတၢႆတၢႆ တၢႆဢဝ်ၶိုၼ်းၵိူတ်ႇ ၵိူတ်ႇဢဝ်ၶိုၼ်းၵႄႇ ၵႄႇဢဝ်ၶိုၼ်းထဝ်ႈ ထဝ်ႈဢဝ်ၶိုၼ်းတၢႆ တၢႆဢဝ်ၶိုၼ်းၵိူတ်ႇ ႁဵတ်းၼႆဝႃႈ။ ယဝ်ႉ ပွၵ်ႈၼႆႉ ပဵၼ်ၵူၼ်းႁဝ်းၼႆႉ သမ်ႇသရႃႇၼႆႉလႄႈ ယၢဝ်းလိူဝ်ပိူၼ်ႈၼႆဝႃႈ။ ၶေႃႈထီႉႁူၵ်း ဢၼ်လိုၵ်ႉလိူဝ်ပိူၼ်ႈ ဢမ်ႇၸႂ်ႈၼမ်ႉပၢင်ႇလၢႆႇ။ ပိူၼ်ႈဝႃႈ ၼမ်ႉပၢင်ႇလၢႆႇၼႆႉ လိုၵ်ႉလိူဝ်ပိူၼ်ႈဢေႃႈ။ ပိုၼ်ႉၼမ်ႉပၢင်ႇလၢႆႇၼႆႉ ပေႃးလမ်ၽိုတ်ႉၽိုတ်ႉဝႃႈ ပေႃးသီလမ်ၼႆႉ ပဵၼ်ထၢတ်ႈၼမ်ႉၼႃႇ၊ သီလမ်ၼႆႉ ပဵၼ်ထၢတ်ႈၼမ်ႉ၊ ၼမ်ႉတီႈမၼ်းလိုၵ်ႉလိူဝ်ပိူၼ်ႈၼႃႇ ၼမ်ႉပၢင်ႇလၢႆႇ။ ပေႃးလူင်းၵႂႃႇၼႆႉ လပ်းသိင်ႇၽိတ်းၽိတ်းဝႃႈ လမ်ၽိတ်းၽိတ်းၼႃႇ။ ဢၼ်လိုၵ်ႉလိူဝ်ပိူၼ်ႈၼၼ်ႉ မၼ်းဢမ်ႇၸႂ်ႈတွင်ႉပၢင်ႇလၢႆႇဝႃႈ၊ မၼ်းပဵၼ်သင်ၶႃႈလႃႇၼႆ ဢၼ်လိုၵ်ႉလိူဝ်ပိူၼ်ႈၼႆႉ ပဵၼ်ၸႂ်ၵူၼ်းႁဝ်းဢေႃႈ ၼႆဝႃႈ။ ဢၼ်လိုၵ်ႉလိူဝ်ပိူၼ်ႈၼႆႉ ပဵၼ်ၸႂ်ၵူၼ်းဝႃႈ။ ၵမ်းၼႆႉ ၶေႃႈထီႉၸဵတ်း ၶေႃႈထီႉၸဵတ်း ဢၼ်ၼမ်လိူဝ်ပိူၼ်ႈၼႆႉ ပဵၼ်လၢဝ်ၼႆဝႃႈ။ လၢဝ်ၼႆႉ ၸွင်ႇၽႂ်ၼပ်ႉလႆႈႁႃႉ၊ မီးလၢႆလုၵ်ႈ။ ဢၼ်ၼမ်လိူဝ်ပိူၼ်ႈၼႆႉ ပဵၼ်လၢဝ်ၼႆဝႃႈ၊ မၼ်းဢမ်ႇၸႂ်ႈၼႃႇ၊ မၼ်းဢမ်ႇၸႂ်ႈ။ ဢၼ်ၼမ်လိူဝ်ပိူၼ်ႈၼႆႉ ပဵၼ်တႃႇၼႃႇၵိလေႇသႃႇ ၵူၼ်းႁဝ်းၼႆႉဢေႃႈ ၼႆဝႃႈ။ ၶႂ်ႈလႆႈၵူႈမဵဝ်း ၶႂ်ႈလႆႈၵူႈမဵဝ်း ၶႂ်ႈၵိၼ်ၵူႈမဵဝ်း လူဝ်ႇၵူႈမဵဝ်း ဢမ်ႇဢိမ်ႇဢမ်ႇတိူၵ်ႈ ပိူၼ်ႈႁွင်ႉဝႃႈ တႃႇၼႃႇၵိလေႇသႃႇ ၼႆလႄႈ ၼမ်လိူဝ်လၢဝ် ၼႆဝႃႈ။ ၸွင်ႇၸႂ်ႈဢမ်ႇၸႂ်ႈၵေႃႈ ထွမ်ႇၸၢမ်းတူၺ်းၼႃႇ ပေႃႈမႄႈပီႈၼွင်ႉၶဝ်။ ပဵၼ်ၶေႃႈၵႂၢမ်းမႃးမႂ်ႇလႄႈ ၶႃႈၵေႃႈ တႅမ်ႈႁႂ်ႈၶိုၼ်းမႃးပိၼ်ႇပဵၼ်ၵႂၢမ်းတႆးလၢတ်ႈၼႄ။ ဢၼ်ၼၵ်းလိူဝ်ပိူၼ်ႈၼႆႉ ဢမ်ႇၸႂ်ႈလွႆ ၼႆဝႃႈ။ ဢၼ်ၼၵ်းလိူဝ်ပိူၼ်ႈၼႆႉ ဢမ်ႇၸႂ်ႈလွႆ၊ လွႆၼႆႉ ဢမ်ႇၼၵ်း။ ဢၼ်ၼၵ်းၼိူဝ်လွႆၼၼ်ႉ ဢၼ်ၼၵ်းသေလွႆၼၼ်ႉ ပဵၼ်တၢင်းယိူင်းဢၢၼ်းၵူၼ်းႁဝ်းဢေႃႈ ၼႆဝႃႈ။ ၶေႃႈထီႉၵဝ်ႈ ဢၼ်ၵႆလိူဝ်ပိူၼ်ႈၼႆႉ ဢမ်ႇၸႂ်ႈဝႃႈ ဢၼ်ႁဝ်းမုင်ႈႁၼ် ၼႆဝႃႈ။ ဢၼ်ၵႆလိူဝ်ပိူၼ်ႈ ဢမ်ႇၸႂ်ႈဝႃႈ ဢၼ်ႁဝ်းမုင်ႈႁၼ်။ ႁဝ်းမုင်ႈႁၼ်ၼႆ သုတ်းသၢႆႁူသၢႆတႃၼႆႉ ဢလူဝ်း ၵႆလိူဝ်ပိူၼ်ႈဢႃႉ ဢမ်ႇၸႂ်ႈဝႃႈ။ ဢၼ်တီႈၵႆလိူဝ်ၼၼ်ႉသမ်ႉ ပဵၼ်သင်ၼႆ ပဵၼ်ၸၢတ်ႈၵွၼ်ႇဝၼ်းလင် ၼႆဝႃႈ။ ပဵၼ်ၸၢတ်ႈၵွၼ်ႇဝၼ်းလင်။ ဢၼ်ၸမ်လိူဝ်ပိူၼ်ႈသမ်ႉ ပဵၼ်သင် ၼႆဝႃႈ။ ၸမ်လိူဝ်ပိူၼ်ႈ ဢၼ်ၸမ်လိူဝ်ပိူၼ်ႈၼႆႉ ဢၼ်ႁဝ်းမုင်ႈႁၼ်ၼႆႉ ဢမ်ႇၸႂ်ႈ ၼႆဝႃႈ။ ဢၼ်မီးႁိမ်းႁွမ်းႁဝ်းၼႆႉ ဢမ်ႇၸႂ်ႈ။ ဢၼ်ၸမ်လိူဝ်ပိူၼ်ႈၼႆႉ ပဵၼ်ဝၼ်းတၢႆ ၼႆဝႃႈ။ ၵူၼ်းႁဝ်းၼႆႉ ဢမ်ႇႁူႉတေမႃးမိူဝ်ႈလႂ် ဝၼ်းတၢႆၼႆႉ ၼႆႉၸမ်လိူဝ်ပိူၼ်ႈၼႆႉ။ ပေႃးတၢႆ ဢမ်ႇႁဵတ်းသင်လႆႈမဵဝ်း။ ဢၼ်တိုၼ်ႈလိူဝ်ပိူၼ်ႈ ပဵၼ်ၽိဝ်ၼမ်ႉ ၼႆဝႃႈ။ ဢၼ်တိုၼ်ႈလိူဝ်ပိူၼ်ႈၼႆႉ ပဵၼ်ၽိဝ်ၼမ်ႉ မၼ်းဢမ်ႇၸႂ်ႈ ၼႆဝႃႈ။ ၽိဝ်ၼမ်ႉၼႆႉ တိုၼ်ႈလိူဝ်ပိူၼ်ႈၼႃႇ၊ ၸိူဝ်းၼႆႉ ပိူၼ်ႈဝႃႈ ၽိဝ်ၼမ်ႉမၼ်းၼႃႇ မၼ်းဢမ်ႇၸႂ်ႈ။ ဢၼ်တီႈတိုၼ်ႈလိူဝ်ပိူၼ်ႈၼႆႉ ပဵၼ်ပၢႆးဝူၼ်ႉ ၼႆၶႃႈ၊ ပၢႆးဝူၼ်ႉၵူၼ်းႁဝ်း။ ၶေႃႈထီႉ 12 ဢေႇလိူဝ်ပိူၼ်ႈ မီးငိုၼ်းမူးငိုၼ်းပေႉဝႃႈ။ ဢေႇလိူဝ်ပိူၼ်ႈၼႆႉ မီးငိုၼ်း မီးၼိုင်ႈမၢတ်ႈ ၼိုင်ႈမူးၼိုင်ႈပေႉၼႆႉ ပိူၼ်ႈဝႃႈ ပဵၼ်ၵူၼ်းမီးငိုၼ်း ဢေႇလိူဝ်ပိူၼ်ႈၼႆဝႃႈ။ ဢမ်ႇၸႂ်ႈၼႃႇ၊ ဢမ်ႇ ဢမ်ႇၸႂ်ႈလႃးလႃး။ ဢၼ်ဢေႇလိူဝ်ၼၼ်ႉၼႆႉ ပဵၼ်ၵူၼ်းႁဝ်းဢၼ်တီႈဝူၼ်ႉလွင်ႈဢမ်ႇလီၼၼ်ႉဢေႃႈ ၼႆဝႃႈၼႃႇ။ ၵူၼ်းၼႆႉ ဝူၼ်ႉလွင်ႈလီ ဝူၼ်ႉလွင်ႈဢမ်ႇလီၼႆႉ ဢေႇလိူဝ်ပိူၼ်ႈ ၼႆဝႃႈ၊ ဢေႇလိူဝ်မဵတ်ႉငိုၼ်းၵွၼ်ႇ ၼႆဝႃႈ။ ၼႆႉပဵၼ်ၶေႃႈၵႂၢမ်းမႂ်ႇၼေႃႈ။ ဢေႃႈ ၵမ်းၼႆႉသမ်ႉ တွၼ်ႈထီႉသွင်ၶႃႈၼႃႇ။ တွၼ်ႈထီႉသွင်ၼႆႉဝႃႈ ပဵၼ်ၵႃႇထႃႇ ပေႃးဝႃႈလႆႈလွတ်ႈၼႆ ပိူၼ်ႈႁဵတ်းတိူဝ်ႉၼႆဝႃႈ ၼႃႇ ပုတ်ႉထေႃး ဢရႁမ်ႇ ပုတ်ႉထမ်ႇ မုင်ႈၶိင်း တူဝ်ၶႃႈ ၵႃႈပဵၼ်ၵူၼ်းတင်းလၢႆ ၽႂ်လႂ်ဝူၼ်ႉႁၢႆႉ တူဝ်ၶႃႈ ဢၼတ်ႉတႃႇသုၼ်ပဝ်ႇ ၼႃႇ ဢၼတ်ႉတႃႇသုၼ်ပဝ်ႇ။ ၵမ်းၼႆႉ ထမ်ႇမမ်ႇ ထမ်ႇမေႃး ဢရႁမ်ႇ ထမ်ႇမမ်ႇ မုင်ႈၶိင်း ၵႃႈပဵၼ်ၽုင်သတ်းတင်းလၢႆ ၽႂ်ဝူၼ်ႉႁၢႆႉတေႃႇၶႃႈ ဢၼတ်ႉတႃႇ သုၼ်ပဝ်ႇ။ သင်ႇၶေႃး ဢရႁမ်ႇ သင်ႇၶမ်ႇ မုင်းၶိင်း ၽုင်သတ်း ၽုင်ၽီ တင်းလၢႆ ယႃႇဝူၼ်ႉႁၢႆႉ တေႃႇတုၵ်ႉၶ။ ဢၼတ်ႉတႃႇ သုၼ်ပဝ်ႇ ၼႆဝႃႈ။ ဢၼ်ၼႆႉၵေႃႈ ပဵၼ်ၵႃႇထႃႇ မၼ်းၸဝ်ႈပၼ်မႃးၸွမ်းၼေႃႈ။ လႆႈဝႃႈ မိူဝ်ႈၼႆႉၵေႃႈ တွၼ်ႈပၼ်မီး သွင်တွၼ်ႈၼႆၶႃႈၼႃႈ။ မၼ်းၵေႃႈမီးၵူၼ်းတတ်းတေႃႇၵွင်ႈၼႃႈ ၵႂႃႇၶိုၼ်းၼေႃႈႁႃႉ။ ၵႂႃႇၶိုၼ်းၼေႃႈ။ မီးၽႂ်ၵေႃႈ မီးၵူၼ်းတူၺ်း မီးၵူၼ်းတူၺ်းတႄႉ မီးၼမ်ဢႃႈ၊ တႄႉၵူၼ်းတတ်းတေႃႇတႄႉ မၼ်းၵေႃႈမီးၵေႃႉ ၵႂႃႇၶိုၼ်းၼေႃႈၶႃႈ။ ဢၼ်ၼႆႉ ဢၼ်ၼႆႉ ၶႃႈတေဢဝ်လူင်းဝႆႉၼႂ်းယူႇထုပ်ႉ မၼ်းတေၵိုတ်းဝႆႉၶိုင်ၶႃႈၼေႃႈ။ ဢၼ်ၵမ်းပေႃးၶႂ်ႈလၢတ်ႈတေႃႇၶႃႈ လၢတ်ႈတေႃႇၼႂ်းတိၵ်ႉတွၵ်ႉၼႃႇ။ ၶႃႈႁဝ်းတေၵႂႃႇၼႂ်းတိၵ်ႉတွၵ်ႉၼၼ်ႉတႄႉ မၼ်းဢမ်ႇသဵင်ႈငိုၼ်း ဢမ်ႇသဵင်ႈတွင်းႁႃႉၼႃႇ၊ ဢမ်ႇသဵင်ႈငိုၼ်း ဢမ်ႇသဵင်ႈတွင်းႁႃႉ။ ဢၼ်ၼႆႉၼႆႉ ဢၼ်ၼႆႉသဵင်ႈငိုၼ်းၶႃႈၼႆႉ။